ႁႃးလူဝ်ႇ ၼမ်ႉသုပ်းၼႆႉၵေႃႈ ဝၢၼ်ပီႇၸႂ်ႁေး။ မီးလၢႆလၢႆသတၢႆးၼႆႉ ၵိၼ်ၶဝ်ႈၵေႃႈ ႁွင်ႉၵႂႃႇ မွၵ်ႈၵႂႃႇ လွတ်ႈၼမ်ႉပွႆႇသႂ်ႇၼႂ်းၼမ်ႉလိူတ်ႇၼႆႉလူး။ ဢႃးလူဝ်ႇ မႆႈပီႇၸႂ် ၽႂ်ႁဵတ်းၵဝ်ၼႆႉ။ ဢၢႆႈၶၼ်ၵေႃႈ မႃးႁၼ်မိူဝ်ႈဢၢႆႈၸွႆႉႁဵတ်းၼၢင်းပိူၼ်ႈလီလီ ပႆႇမႃးႁွင်ႉဢဝ်ၵိၼ်ၸွမ်းမႂ်းၵွၼ်ႇ မႂ်းၶႂ်ႈႁူႉၼမ်မႂ်းၵေႃႈ ဝႃႈၼႆ။ မႆႈပီႇၸႂ် မႆႈပီႇၸႂ် ဢမ်ႇၶၢမ်ႇလႆႈမေႃႈ ၽႂ်ဢမ်ႇႁူႉလႄႈ ႁဵတ်းၵဝ်ၼႆႉ။ ဢႃးလူဝ်ႇ ယိၵ်ႈလိၼ်ႉမၼ်းၵေႃႈ လႃႈမႃး မႆႈပီႇၸႂ်ယူႇၼၼ်ႉ လၢႆးသတၢႆးၼႆႉလႄႈ။ လႄႈ တၢင်းယၢမ်ႈဢၢႆႈၸွႆႉၵေႃႈ တိုၵ်ႉမိူၼ်ၵဝ်ႇယူႇ တေဢၢၼ်းဢဝ်ၶဝ်ႈပိူၼ်ႈသေ တေဢၢၼ်းၵႂႃႇၵိၼ်ႁင်းၵူၺ်းမၼ်း ၵိၼ်ၶဝ်ႈႁင်းၵူၺ်း ဢၢႆႈၸိူဝ်းၼႆႉ ဝႃႈၼႆ။ ႁႃး ဢမ်ႇၸႂ်ႈလၢႆးယူႇၼႃႇ ဢၢႆႈၸွႆႉၼႃႇ ဢမ်ႇၸႂ်ႈလၢႆးယူႇၼႃႇ ၶႂ်ႈၶိုင်ၵိၼ်ႁင်းၵူၺ်းမၼ်းယူႇၼႃႇ ဢၢႆႈၸွႆႉၼႃႇ တူၺ်းလၢႆးၼႃႇ ၶႂ်ႈၵိၼ်ႁင်းၵူၺ်းမၼ်းယူႇၼႃႇမႃး ဢၢႆႈၸွႆႉၼႃႇ ဢမ်ႇၸႂ်ႈလၢႆးယူႇၼႃႇ ဢမ်ႇၸႂ်ႈလၢႆးယူႇၼႃႇ တူၺ်းတၢင်းၼႃႇ ၶႂ်ႈၶိုင်ၵိၼ်ၵူၺ်းမၼ်းၼႃႇ။ လၢႆးသတၢႆးၵေႃႈ ၺႃးၼမ်ႉမႆႈတူၵ်းလိၼ်ႉ ၼႅတ်ႈမိုဝ်းဢဝ်ၼမ်ႉမႃး ၽူႈၽႃႈ ဝႃႈ ဢႃးလူဝ်ႇ မႆႈယူႇၸႃႉမေႃႈ ၽႂ်ႁဵတ်းၵေႃႈလႆႈမႃး။ ဢၢႆႈၶၼ်ၵေႃႈ ၸုၵ်းႁေယၵ်ႉတူၺ်း လၢႆးသတၢႆးယူႇ တွင်းတေႁူႉၼႆဝႃႈ ပဵၼ်ၽႂ်ႁဵတ်းမႃးၼႃႇ တွင်းတေႁူႉၼႆမႃး။ ဢႃးလူဝ်ႇ မႆႈယူႇၸႃႉမေႃႈ ၽႂ်ႁူႉမေႃႈႁဵတ်းၵေႃႈလႆႈ။ ဢႃးလူဝ်ႇ သူပ်းမႆႈသဵင်ႈမူတ်းၼႆႉ ၼမ်ႉမႆႈၼႆႉ ၺႃးၼမ်ႉလိူတ်ႇၼႆႉ။ ဢႃးလူဝ်ႇ ၵျၢၵ်ႈၵျၢၵ်ႈမႃးၽႂ်ဝႃႈ ႁဵတ်းၵေႃႈလႆႈ ၵေႃႈဢမ်ႇတၼ်းႁူႉၵေႃႉၼႆႉ ႁူႉၵေႃႉမႃး။ ဢႃးလူဝ်ႇ မႆႈပီႇၸႂ်ၼႆႉၵေႃႈ လိၼ်ႉဢဝ်လွၵ်းမူတ်းၼႆႉ။ ႁူဝ် ၽႂ်ၼႆႉ ၶဝ်ႈၵေႃႈႁၢႆယူႇၼႆႉ ၶဝ်ႈႁၢႆဢွင်ႇလႄႈမႃး။ ႁႃး ၽႂ်မႃးၶဝ်ႈၵႂႃႇၼႆႉ မၼ်းၵေႃႈတိုၵ်ႉၼင်ႈၵိၼ်ၵၼ်ၼႆႉၵၼ်ၼႆႉ ၸႂ်လၢႆးဝႆႉ ၽႂ်ၼႆႉ။ ဢေႃႈ ႁူႉၼႃႇ ၵေႃႈမႃးလႄႈ ႁေၵေႃႈ မၼ်းပဵၼ်ဢၢႆႈၸုၵ်းယူႇၵၼ်ၼႆႉၵၼ်ၼႃႇ။ ဢၢႆႈၶၼ်ၵေႃႈ ပတ်ႉဢဝ်ၼႃႈမၼ်းဝဵၼ်ယူႇၵႂႃႇၵမ်းၼိုင်ႈ။ ၵဵပ်းဝႆႉႁေ ဢမ်ႇၸႂ်ႈလၢႆးယၢင်ႇ မႃးၵိၼ်ၶဝ်ႈတၢင်းၼွၵ်ႈၼႃႇႁေ။ ဢႃးလူဝ်း မီးၵူၼ်းၶီႈလၵ်ႉၼမ်ၼႃႇမေႃႈ ဢမ်ႇၸႂ်ႈလၢႆး ၵဵပ်းမႃးၵိၼ်ၼႂ်းႁိူၼ်းၵေႃႈ ပႂ်ႉတူၺ်းလူး ဝၢင်းပဵၼ်ၽႂ် ဢဝ်ၶိုင်ၵၢၼ်မၼ်းၼႆႉလူးၼႆႉ ၵေႃႈႁူႉၵေႃႉၼႆႉမႃး။ ဢမ်ႇၸႂ်ႈလၢႆးယၢင်ႇမႃး မႃးၵိၼ်တၢင်းၼွၵ်ႈၼႆႉ မီးၵူၼ်းမႃးလၵ်ႉၶဝ်ႈၵၼ်မေႃႈ။ ၵဵပ်းမူတ်းမူတ်းဢႃႈမႃး။ ၵႅတ်ႇဝႃႈ ႁၢင်ႈဝႃႈၸိူင်ႉၼႆ ၵဵပ်းမိူဝ်းဝႆႉၼႂ်းႁိူၼ်းမူတ်းမူတ်းဢေႃႈ ဢမ်ႇလူဝ်ႇဝႆႉယၢင်ႇမဵဝ်းမႃး မီးၵူၼ်းၶီႈလၵ်ႉၼႆတႄႉ။ လႄႈ ဢၢႆႈၶၼ်ၵေႃႈ ၸုၵ်းသေ ယၵ်ႉတူၺ်းပီႈလၢႆးသႂ်တႆးယူႇ ပီႈလၢႆးသႂ်တႆးၵေႃႈ ၵဵပ်းၵႅတ်ႇမၼ်းၶဝ်ႈမိူဝ်းဝႆႉၼႂ်းႁိူၼ်းမူတ်းမူတ်းဢေႃႈႁေး ၸႂ်လၢႆးယၢင်ႇၵိၼ်ၼၢင်းၼွင်ႉၼႆႉဝႃႈၼႆ။ မႆႈၼႆ ယူႇၼၼ်ႉၼႆၵေႃႈႁေး မီးၽႂ်ယဝ်ႉဝႃႈ ဢွၵ်ႇၵႂႃႇမိူဝ်း ဢွၵ်ႇၵႂႃႇႁႃၵိၼ်ၼၢင်းၼွင်ႉၼႆႉၵႂႃႇ ၵတ်းလီယဵၼ်လီဢိတ်းမေႃႈ ယူႇၼၼ်ႉၼႆႉ မႆႈၼႃႇမေႃႈ ၵႂႃႇၵႂႃႇတင်းၶဝ်ႈၶူဝ်ႈၼိူဝ်ႉၵႆႇလႄႈ ၶိုၵ်ႉပီႈၸဝ်ႈဝႃႈ ၶိုၵ်ႉပီႈၸဝ်ႈၼႆႉ ဢၢႆႈၶၼ်ၼႆႉ ဢမ်ႇႁွင်ႉပႃးဝႃႈ မိူဝ်ႈၼႆႉ မိူဝ်ႈလႂ်ၸႂ်ႉၵေႃႈၼေႃႈ သေမေႃႈ ဢမ်ႇၸႂ်ႈလၢႆးမၼ်းယူႇ ဢၢႆႈၸွႆႉမၼ်း ဢမ်ႇႁွင်ႉၵဝ်ၵမ်းလႃႈ ပေႃးမၼ်းပၼ်ၵဝ်ၵိၼ်ၼႆ ၵဝ်လႆႈလၢတ်ႈၸဝ်ႈမၼ်းၼႃႇ ၸဝ်ႈမၼ်းႁၼ်ၼႃႇၼႆ မိူဝ်ႈမၼ်းဢဝ်ၼႆႉ ဢၢႆႈဢိူဝ်ႈ ဢၼ်ၵဝ်မႃးၼႆႉၼႃႇ ပၼ်မႃးၵိၼ် ၸႂ်ႈ ၵိၼ်ၸွမ်းၵၼ်ၼႆႉ ဢၼ်ၵဝ်မႃးၼႆႉၼႃႇ ပၼ်မႃးၵိၼ် မၼ်းၸႂ်ႈလၢႆးဢဝ်ၼႆႉ မႂ်းၵႂႃႇဢၢႆႈဢိူဝ်ႈ မိူဝ်ႈလႂ်မႂ်းၸႂ်ႉဢဝ်လၵ်ႉၼႃႇ သေ မႂ်းဢမ်ႇၶၢမ်ႇဢဝ်လႆႈ ပေႃးၼႆမေႃႈ ၸႂ်ႈလၢႆးဢဝ်လႆႈ ပွၵ်ႈၼႆႉလႄႈ ဢူၺ်း ပွၵ်ႈ ၸူႉၵေႃႈမႃးၵိၼ်ၸဝ်ႈၼႆႉမႂ်း။ ႁႄႇလူဝ်ႇ ၼွင်ႉသၢဝ် မႃးၵိၼ်ၶဝ်ႈၸွမ်းႁဝ်းၼႆႉ ႁဝ်းသိုဝ်ႉၶဝ်ႈၶူဝ်ႈတင်းၼိူဝ်ႉၵႆႇမႃးၼႆႉ သူမႃးၵိၼ်ၸွမ်းႁဝ်းလႄႈ။ မႃးၵိၼ်ၸွမ်းႁဝ်းၼႆႉ ပၢႆႉပၢႆႉ။ ဢၢႆႈၶမ်းၵိူဝ်းၵေႃႈ ဢမ်ႇပေႃးၸႂ်ၼႆ ၸွႆႉ ဢေႃႈ ၸွႆႉၼႆႉ မႃးၶိုင်ႁဵတ်းၼႆတေႃႇၵဝ်ၼႃႇ ၶိုင်ၵၢၼ်မႃးဝႆႉမႃး ဝႃႈၼႆ။ ၵႂႃႇလႄႈ ၵႂႃႇလႄႈ မႃးပႂ်ႉတူၺ်းဝႃႈၼႆ ၵႂႃႇလႄႈ။ ဝႃႈဢိူဝ်ႈၶႃႈ ပီႈၸွႆႉ ပီႈၸွႆႉ သိုဝ်ႉၶဝ်ႈၶူဝ်ႈတင်းၼိူဝ်ႉၵႆႇမႃးၼႆႁႃႉ။ ဢႃးလူဝ်း ၼွင်ႉပေႃးတွင်ႉဝႆႉၶဝ်ႈၼေႃႈ ၼႆ ပီႈၸွႆႉဢိူဝ်ႈ ပီႈၸွႆႉ။ လႄႈ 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 ပီႈၸွႆႉၼႆႉ ၸႂ်လီၼေႃႈ မေႃႈ။ မႃးၵိၼ်ၸွမ်းႁဝ်း ၵိၼ်ဝၢၼ်ဝၢၼ် ၵိၼ်ၸွမ်းၵၼ်ၼေႃႈ ၼိူဝ်ႉၵႆႇ ၶဝ်ႈၶူဝ်ႈ ၶိုၵ်ႉပေၸႂ်မႃး။ ၵိၼ်ၼႃႇ ၵိၼ်ၼႃႇ ၸွင်ႇၸႂ်သိုဝ်ႉပႃးလဵင်ႉၼႃႇ။ ဢၢႆႈၸွႆႉ ပွၵ်ႈၼႆႉ မႃးပၼ်ဢဝ်ၵိၼ်ၸွမ်းမႃး မႂ်းတေႁူႉၼမ်ႉမႂ်းယူႇၵေႃႈ လၢတ်ႈၸဝ်ႈငွၼ်ႇၵေႃႈ ဝႃႈၼႆ။ ၼႆႉ ၼွင်ႉသၢဝ် ၼွင်ႉသၢဝ် ၵိၼ်ၼႃႇ သူၵေႃႈၵိၼ်ၶဝ်ႈၶူဝ်ႈၼႆႉၼႃႇ ၼိူဝ်ႉၵႆႇၼႆႉ ႁဝ်းၵေႃႈလႆႈၵိၼ်ၵႃႈ ဢၢႆႈၸွႆႉမၵ်ႉၼႃႇ ၼႆႉ ၼိူဝ်ႉၵႆႇၼႆႉၼႃႇ လူဝ်ႇမၼ်းဝၢၼ်ဝေႇၸႂ်ၼႆႉ တႃႇသူလႆႈၵိၼ်ၶဝ်ႈၶူဝ်ႈၵေႃႈလႆႈဝႃႈ။ ဢေႃႈ ၸိမ်ႉတူၺ်းပွၼ်ႉၼႃႇ ၵမ်းၵူဝ်ၸပ်းယၢမ်း ၵမ်းပေႃးၵိၼ်ၼမ် လႆႈမႄႈယိင်းၼႆႉမႂ်းဝႃႈၼႆ။ ဢၢႆႈၶၼ်ဢဝ်ႁွင်ႉၸဝ်ႈမႃး ႁေး ၼႆႉ ပီႈသၢင် ဢၢႆႈၸွႆႉၼႃႇ မႃးဢဝ်ၶဝ်ႈပီႈသၢင်မႃးၵႃႈၼႆႉ။ ႁိူဝ်ႈ သူ ႁိူဝ်ႈ သူ ႁဝ်းပၼ်သူၵိၼ်ၸၢမ်းၼေႃႈ ႁႅင်းပွၼ်ႉၼေႃႈ ယႃႇၸပ်းယၢမ်းၼႃႇ ယႃႇၸပ်းယၢမ်း။ မႃးၸွမ်းၶႃႈၼႆႉ ပီႈသၢင် မႃးၸွမ်းၶႃႈၼႆႉ ၼႆႉ ၶႃမီးတင်းၼႆႉၼႄႇ ၼႆႉ ၶႃမီးၵၼ်ၼႆႉၼႄႇ ၼႆႉၼႄႇ တင်းဢၢႆႈၸွႆႉ တင်းၸူႉမႃးၼႆႉ ၶႃၵိၼ်ၸွမ်းၵၼ်ၼႆႉၼႄႇ ပီႈသၢင် ပီႈသၢင်ၵေႃႈ ၶိုင်ၵၢၼ်မၼ်းဝႆႉ ဢၢႆႈၸွႆႉၼႆႉ ႁႃႉ ၼႆႉ ၶဝ်ႈႁဝ်းၼႆႉ ဢၢႆႈၸွႆႉၼႆႉ လၢတ်ႈလႆႈႁဵတ်းဢွၵ်ႇမူတ်းၼေႃႈ ဢၢႆႈၸွႆႉ တိုၵ်ႉထိုဝ်ၼိူဝ်ႉၵႆႇႁေ ႁိူဝ်ႈ ပၼ်ၸူႉၵိၼ်ၼႆႉ ၵမ်းၼႆႉ ႁိူဝ်ႈ ၵိၼ်ၼႆႉ ၵိၼ် ၵိၼ် လူင်းၺႃးၸဝ်ႈၼႆႉၵေႃႈ မႂ်းမိူဝ်း ၶွႆႈၽႂ်တၼ်းမႃးမိူဝ်ႈလႂ်ၼႆႉမႃး ဝႃႈၼႆ။ ဢူဝ်ႈ ဢၢႆႈၸွႆႉ မႂ်းလဝ်ႈၼိူဝ်ႉၵႆႇဢွၵ်ႇမႃးၼႆႉ ဝႃႈၼႆ။ ပီႈၸွႆႉ လႄႈႁၢင်ႈပိူၼ်ႈမႃးလဵင်ႉၼွင်ႉၶႃႈၼႆႉ။ ႁႃႉ ၺႃးၵိၼ်မႆႈၸွႆႉၵေႃႈ မႆႈၵဝ်တေၵူဝ်တွင်ႉဝႃႈၵႅၼ်ႇမႂ်းလႄႈ ဢၢႆႈၸွႆႉ ၺႃးၵိၼ်ၶၼ်မၼ်း ၺႃးပဵၼ်သင်လၢႆသတၢႆးၼႆႉ ဝႄႈၶႃမၼ်းလူႇႁဵတ်းၼႆ မႂ်းၵူၼ်းၶီႈလၵ်ႉၼႆႉ ဢၢႆႈၸွႆႉၼႆႉ မၼ်းမေႃလၢပ်ႇၼႆႉ မၼ်းလၵ်ႉၼိူဝ်ႉၵႆႇဢဝ်တေႃႇသေၼႆႉ ဝႃႈၼႆ။